သေလႄႈ ပၢင်းတၢင်ႇၼိူဝ်ႁူဝ် ပီႈၶႃႈယဝ်ႉဢေႃႈ။ သႃႇထု။ ဢေႃးတီႈၶႃႈ ၵုင်ႇၸဝ်ႈၵဝ်ႈပႃး ဢရိယႃႇ သမုတ်ႉတိသင်ႇၶႃႇ လုၵ်ႈႁၵ်ႉတပႄး ၽြႃးပဵၼ်ၸဝ်ႈမျၢတ်ႈၼႆႉ တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် ပီႈၶႃႈယဝ်ႉဢေႃႈ။ သႃႇထု။ ဢေႃးတီႈၶႃႈ ၵုင်ႇၽြႃးပဵၼ်ၸဝ်ႈမျၢတ်ႈၵဝ်ႈပႃး ၵုင်ႇတြႃးၵႅၼ်ႇၸဝ်ႈမျၢတ်ႈႁူၵ်းပႃး ၵုင်ႇဢရိယႃႇ သမုတ်ႉတိသင်ႇၶႃႇ ၵႅၼ်ႇၸဝ်ႈမျၢတ်ႈၵဝ်ႈပႃး မႃးပွင်ၵၼ် 24 ပႃးလႄႈ တၢင်းဢၼ် ၵုၼႃႇ ဢၼၼ်ႇတႃႇ ၵုင်ႇပေႃႈမႄႈၸဝ်ႈၵျေးၸူး သြႃႇၸဝ်ႈၵျေးၸူး တူၼ်ၶူးၸဝ်ႈၵဵင်းသဵင်ႈ ၵုင်ႇၸဝ်ႈ ငဝ်းၸဝ်ႈ ဢူးၸဝ်ႈ မုၼ်ၸဝ်ႈ ၵျေးၸူးၸဝ်ႈ ဢၼၼ်ႇတေႃး ဢၼၼ်ႇတႁႃႈပႃး တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် ပီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸဵၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၼင်ႇၵၢဝ်ႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႈ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတၼႃႇတင်းသိူဝ်း ႁႂ်ႈမူၼ်ႈသိူဝ်း တွၼ်ႈတႄႉ ၸိုင်ႈၵတ်းယဵၼ်။ ဝေႇယႃႇဝိၸ်ႉၸတင်းသိူဝ်း ႁႂ်ႈမူၼ်ႈသိူဝ်း တွၼ်ႈတႄႉ ၸိုင်ႈၵတ်းယဵၼ်။ ဝေႇယႃႇဝိၸ်ႉၸတင်းသိူဝ်း ႁႂ်ႈမူၼ်ႈသိူဝ်း တွၼ်ႈတႄႉ ၸိုင်ႈၵတ်းယဵၼ်။ ဝေႇယႃႇဝိၸ်ႉၸတင်းသိူဝ်း ႁႂ်ႈမူၼ်ႈသိူဝ်း တွၼ်ႈတႄႉ ၸိုင်ႈၵတ်းယဵၼ်။ ဝေႇယႃႇဝိၸ်ႉၸတင်းသိူဝ်း ႁႂ်ႈမူၼ်ႈသိူဝ်း တွၼ်ႈတႄႉ ၸိုင်ႈၵတ်းယဵၼ်။ လုၵ်ႈတူၵ်းၽၢၵ်ႇ မႄႈတၵ်းတၢႆ၊ လုၵ်ႈႁၵ်ႉပဵၼ်လုၵ်ႈၸင်း၊ ၶမ်းလႅင်ပဵၼ်ထူၼ်ႈၼဝ်ႈ၊ လုၵ်ႈမူင်ႈၵေႃႈမူင်ႈပႅင်ႈ၊ လုၵ်ႈမႅင်ႇၵေႃႈမႅင်ႇႁၵ်ႉ၊ လုၵ်ႈလၢင်းႁူႉၶေႃႈ ၵွပ်ႈပေႃႈမႄႈမေႃသွၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တီႈၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆလႄႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၽိတ်ႈမွၵ်ႇလၢတ်ႈ ႁႂ်ႈလႆႈထွမ်ႇယိၼ်း ႁႂ်ႈလႆႈလူတူၺ်း ႁႂ်ႈလႆႈယၵ်ႉတူၺ်းလူတူၺ်း ထွမ်ႇယိၼ်းၸွမ်းၵၼ် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်း လႆႈထွမ်ႇတႄႇဢဝ်ငဝ်း တေႃႇထိုင်ပၢႆသေလႄႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၶွင်ပေႃႈမႄႈၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်းသေလႄႈ ပေႃးလႆႈႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃးၼင်ႇၼႆၵေႃႈ မိူဝ်ႈၼႆႉလႆႈပဵၼ် 11 မႂ်ႇၶိုၼ်ႈ 8 ၶမ်ႈ ႁဝ်းၶႃႈၵေႃႈ ၸွႆႈၵၼ် ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႈ ႁဝ်းၶႃႈၵေႃႈ ၵူမ်ႈၵွမ်ႈၼွမ်းဝႆႈ ႁပ်ႉၶၢမ်ႇတုင်းသုင်သွင်ႇဢဝ် ၶေႃႈဢေႃးဝႃႇတတြႃး တီႈပဵၼ်တၢင်းလႅင်းပၢင်ႇ ထွင်ပိူင်းပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၼင်ႇႁိုဝ်ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႈ တၢင်းလႅင်းပၢင်ႇ ထွင်ပိူင်းၺႃးပၼ် ၵႃႇယ ဝၸီႇ မၼေႃးၵၢမ်ႇ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၼင်ႇႁိုဝ်တေလႆႈမီးသိၼ် ၼင်ႇႁိုဝ်တေလႆႈမီးသမႃႇထိ ၼင်ႇႁိုဝ်တေလႆႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရသေႇတၼႆၵေႃႈ ႁႂ်ႈလီႁႂ်ႈၵျႃႉ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်း ပၵ်ႉၵႃႇထႃႇ သၢင်ႈၸႂ်ပၼ်ၺႃႇ ၽိတ်ႈပၢင်း ပုၵ်ႉၸေႃႇမႃး ၵူဝ်းၵႆႇ ၽႆးၸပ်းတဵၼ်းတႆး ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းသေယဝ်ႉၵေႃႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ၶေႃယွၼ်းသူးတွင်းထိုင် တီႈႁဝ်းၶႃႈ ပထၼႃႇတႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဝတ်ႉတသင်ႇသရႃႇ ပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈယုၵ်ႉယွင်ႈ တၢင်းပဵၼ်ယူႇၶွင်တူဝ်ၸဝ်ႈၵဝ်ႇ ၼႃႈႁိူၼ်းၸီးပွႆးယေး မၢၵ်ႈမီးတူဝ်တွၼ်းၵႂႃႇၼႃႈ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေၵမ်းၶႃႈ။ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈဢဝ် ပိၺ်ႇၸသီႇလႁႃႈပႃး ၸွမ်းၵၼ်သေလႄႈ ၵမ်းမႃး ႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈ ဝႃႈယႂ်ႇၵႅၼ်ႇပဵၼ်ၵၢင်ႇ တူဝ်ၸႂ်လိူၵ်ႈၶိုၼ်ႈ မိူၵ်ႈလမ်လင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် တပ်ႉသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈသၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပိၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပိၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပိၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တ ပုတ်ထံ သရၼံ ၵၸ်ႉသႃမိ။ တတိယမ်ပိ ထမ်ႇမံ သရၼံ ၵၸ်ႉသႃမိ။ တတိယမ်ပိ သင်ႇၶံ သရၼံ ၵၸ်ႉသႃမိ။ ဢႃႇမ ၽၼ်ႇတေႇ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸဵမ်မၼ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီ ၵမ်လီ ပႃႇရမီႇ ႁဵတ်းႁၢင်ႈသၢင်ႈပွင် ႁူပ်ႉထူပ်းထိုင်ၺႃး ၼႂ်းဝၼ်းသိၼ်ဝၼ်းၽြႃး ၼင်ႇၼႆၶႃႈ။ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းလီတၢင်းမျၢတ်ႈ ႁဵတ်းၼႅတ်ႈႁႃၼႅတ်ႈ ၵႂႃႇၼႅတ်ႈမႃးၼႅတ်ႈ ႁႂ်ႈလႆႈမျၢတ်ႈ ႁႂ်ႈလႆႈမၢၼ်ႇ ၼႃႈၵၢၼ်ၼႃႈႁိူၼ်းတႃယေး ႁႂ်ႈၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းသႅင်ၽႆး တဵၼ်းၼင်ႇၽိူၵ်ႇဢၢင်ႇၶၢဝ် ၵႃႇထႃႇတူႇတႅမ်ႇတႄႉတႄႉ ၵႃႇထႃႇတူႇၵျုၵ်ႉတူႇမုၼ်းတႄႉတႄႉ သြႃႇသမႃးတႄႉတႄႉ လႄႇလႆႈပၢတ်ႇလႆႈ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇၽႆးၸပ်းတဵၼ်းတႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢရုပ်ႉပထၼႃႇၶွင်ၽႂ်မၼ်း တီႈလႆႈယွၼ်းသူးတွင်းထိုင် မိူဝ်ႈလႆႈၽႆးၸပ်းတဵၼ်းတႆႈ ႁႂ်ႈလႆႈမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ပုၼ်ႈၽွၼ်းသႅင်ၽႆး တဵၼ်းၼင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႇမျွၵ်ႉပၼ် ၵူႈပွၵ်ႈပွၵ်ႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေလႆႈလီ တေလႆႈၸႃႉ တေလႆႈမၢၵ်ႈ တေလႆႈမီး တေလႆႈတူဝ်း တေလႆႈတွၼ်း ပုၼ်ႈၽွၼ်း တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ယူႇၼႂ်းလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ႁႂ်ႈယူႇလီမၢၵ်ႈမီးတူဝ်းတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိူဝ်းၸႃႉ လႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ လႆႈၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ် ၼႂ်းဝၼ်းမိူဝ်ႈၽုၵ်ႈၵေႃႈယဝ်ႉ ၼႂ်းဝၼ်းမိူဝ်ႈၼႆႉၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ ပၢႆဢမ်ႇပေႃးၸိူဝ်းၸႃႉ ၵူၼ်းၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵ လႆႈဢဝ် ဢုၵ်ႉၸႃႇပိၵ်ႉၸေး ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၸႃႇၵ ၸႅၵ်ႇမႅင်ႇၽႄပၼ် ၸိူဝ်းၸႃႉလႆႈႁူပ်ႉထူပ်းၽေး ၼႂ်းၵမ်ႇၽႃႇလေႃးၵ ၽေးၼမ်ႉလုပ်ႇၼမ်ႉၼွင်းၵေႃႈယဝ်ႉ ၽေးတူၵ်းတၢင်းယၢပ်ႇတၢင်းၵိၼ်းၵေႃႈယဝ်ႉ ၽေးၵဵဝ်ႇလူၺ်ႈလွင်ႈၵၢၼ်ႁၢမ်းၵၢၼ်ႁၢမ်းငၢၼ်းၵေႃႈယဝ်ႉ ဢၼုမေႃးတၼႃႇ သႃႇထုၸွမ်း လႆႈဢေႃးၸႃႇ ဢႃႇႁႃႇရ တၢင်းၵိၼ် ဢုၵ်ႉၸႃႇပိၵ်ႉၸေး ၸဵမ်မၼ်းၶူဝ်းၼုင်ႈၶူဝ်းဝႆႉ ၸႃႇၵ ၸႅၵ်ႇမႅင်ႇၽႄပၼ်သေလႄႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ လႆႈဢဝ်ဢဵၼ်ႁႅင်းတူဝ်ၸဝ်ႈၵဝ်ႇ ၸွႆႈထႅမ်ၵမ်ႉထွၵ်ႈတေႃႇၵၼ် ဢၼုမေႃးတၼႃႇ သႃႇထုၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပၢႆဢမ်ႇပေႃး ယွၼ်းပၼ်ႁႅင်းၸႂ်ပၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၵူႈၼႃႈႁိူၼ်းၶႃႈ။ ဢမ်ႇဝႃႈတၢင်းမိူင်းတႆးမိူင်းၶႄႇ တီႈလႂ်ၵေႃႈယဝ်ႉဢေႃႈ တၢင်းမိူင်းထႆးၵေႃႈယဝ်ႉၶႃႈၼေႃႈ ၸိူဝ်းၸႃႉႁူပ်ႉထူပ်းၽေး ၵိုင်ႉၵၢင်ႉတိမ်ႇၶႂ်ႈမၼ်းၵိူတ်ႇၶိုၼ်ႈသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ ၵၢမ်ႇၸတႃႇဝႃႇသၼႃႇႁဝ်း တၵ်းတေလႆႈၺႃးၽေးၼင်ႇၼႆၵေႃႈ ယႃႇပေၸႂ်လဵၵ်ႉၶေႃးၶူမ်ၶႃႈ။ ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ပၢၼ်ပဵၼ်ၵူၼ်းသေလႄႈ ဢမ်ႇလူဝ်ႇလႆႈၼႄးၽႂ် ပီႈၼွင်ႉႁဝ်းၶႃႈၼေႃႈ။ ယူႇတီႈႁဝ်းတေလႆႈၸႂ်ႉပိင်ႇၺႃႇၺၢၼ်ႇ တႃႇႁဝ်းတေၶိုၼ်းလုၵ်ႉၽိုၼ်ႉၶိုၼ်ႈမႃးသေလႄႈ မေႃႁႃလဵင်ႉတွင်ႉ မေႃၶတ်းၸႂ် တႃႇတီႈတေႁွမ်သိမ်းငိုၼ်းၶမ်းၵေႃႈယဝ်ႉ ၼင်ႇတီႈလႆႈသပ်းလႅင်းပၼ်ယူႇတႃႇသေႇ လႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီးမႃးၵေႃႈယဝ်ႉ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ လႆႈဢမျၢတ်ႈၼမ်ႉတွၼ်း လွင်ႈၵႃႉလွင်ႈၶၢႆ ၵႃႉၶၢႆတီႈလိၼ်ၵေႃႈယဝ်ႉ ၸႃႉၸိူဝ်းၼႆႉ တီႈလႆႈမွၵ်ႇလၢတ်ႈယူႇတႃႇသေႇ ႁႂ်ႈၽႄပဵၼ်သၢမ်ပုၼ်ႈ။ ပုၼ်ႈၼိုင်ႈ ႁႂ်ႈမေႃသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ။ ပုၼ်ႈတီႈသွင် ႁႂ်ႈမေႃၸႂ်ႉၸၢႆႇၼႂ်းႁိူၼ်းၼႂ်းယေး။ ပုၼ်ႈတီႈသၢမ် ႁႂ်ႈမေႃႁွမ်သိမ်းၵဵပ်းဝႆႉ။ ဢၼ်ၼႆႉၵေႃႈ လႆႈၽတ်းႁေႃးပျႃးၼႄပၼ်ယူႇတႃႇသေႇ ၵွပ်ႈပိူဝ်ႈဝႃႈ ၵႄႈၵၢင်ၵမ်ႇၽႃႇလေႃးၵ ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း ဝၢၼ်ႈမိူင်းၵေႃႈယဝ်ႉ လေႃးၵလူၵ်ႈၵေႃႈယဝ်ႉ မၼ်းမီးတၢင်းမိူဝ်ႈလပ်းသိင်ႇလႄႈ မၼ်းမီးတၢင်းမိူဝ်ႈမၼ်းလႅင်း တၢင်းႁိူဝ်ႈႁိူင်းပိူင်သႂ် မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၽွင်းယၢမ်းႁဝ်းလႆႈသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ႁဝ်းပဵၼ်ၵူၼ်းမူၼ်ႈပဵၼ်ႁၢင်ႈ တူၵ်းယူႇၼႂ်းဝၢၼ်ႈမိူင်းလႂ် ၽႃႇသႃႇလႂ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈ တေမီးၵုသူဝ်ႇတီႈမၼ်းၼမ်လိူင်ႇသေ ဢၵုသူဝ်ႇဢပျၢတ်ႈၼၼ်ႉ တၢင်းသုၶၶျၢမ်းသႃႇယူႇလီမၢၵ်ႈမီး တေၼမ်သေတၢင်းတုၵ်ႉၶပၢၼ်ၵူၼ်းၼၼ်ႉ ႁဝ်းၶႃႈၵေႃႈ လူဝ်ႇမေႃသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ပဵၼ်ပုၼ်ႈၽွၼ်းလီၼေႃႈ။ ႁဝ်းၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇၵေႃႈ တေလႆႈတၵ်းတေလႆႈၶိုင်ပွင် ယူႇၵႂႃႇၵိၼ်ၵႂႃႇပဵၼ်ၼင်ႇၼႆ။ ပုၼ်ႈတီႈသွင် ႁႂ်ႈမေႃႁူႉၸၵ်းၸႂ်ႉၸၢႆႇၼႂ်းႁိူၼ်းၼႂ်းယေး ဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ဢမ်ႇယူႇလၢႆၵိၼ်လူင် ဢမ်ႇယူႇလူင်ၵိၼ်လၢႆ ၸႃႉၸိူဝ်းၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၼင်ႇပၢတ်ႈၼိုင်ႈၵေႃႈ ၼင်ႇႁိုဝ်ၵႃႇယတူဝ်ႁဝ်းတေယူႇလီ ၼင်ႇႁိုဝ်ႁဝ်းတေဢမ်ႇၸပ်းယေႃးၵႃႇၼႃႇ တေဢမ်ႇမီးတၢင်းၶၢၼ်ၸႂ်ပၢၼ်ပဵၼ်ၵူၼ်း ၼၼ်ႉၼေႃႈ။ ဢမ်ႇလီၵိၼ်ဝူၺ်ႇၸၢႆႇဝူၺ်ႇသေလႄႈ ဢမ်ႇလႆႈၵႂႃႇသုၵ်ႉယုင်ႈၵဵဝ်ႇလူၺ်ႈလွင်ႈသုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႈယႃႈ ဢမ်ႇၸႂ်ႈၶေႃႈႁၢမ်ႈသီၶႃႈ။ ၽႂ်တေၵိၼ် ၵိၼ်လႃႈ၊ ၽႂ်တေၵိၼ်ပႃး ၵိၼ်ၵႃႈယဝ်ႉ တေဢၢပ်ႇပႃးထႅင်ႈ ၽႂ်ၵေႃႈဢမ်ႇလႆႈသေၼႆၼႆႉ။ ၵူၺ်းၼႃႇဝႃႈ ၼင်ႇႁိုဝ်ဢႃႇယု ဢႃႇယဝႃႇသၢၵ်ႈႁဝ်းတေယိုၼ်းယၢဝ်းၵႂႃႇၼႃႈ ၶိူဝ်းတႆးႁဝ်းပိူၼ်ႈၵေႃႈတေလႄႉၵၼ်ငိူင်ႉဝႄႈ လွင်ႈသုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႈယႃႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးဢမ်ႇပွင်ႇၸႂ်ၵေႃႈ ၵိၼ်ဝူၺ်ႇၸၢႆႇဝူၺ်ႇပႅတ်ႈၶႃႈ။ ထိုင်ၽွင်းယၢမ်းၺႃးၽေးမႃးၵေႃႈ မီးဢႃႈ တူၵ်းယၢပ်ႇတူၵ်းၽႃႇၼေႃႈ မၼ်းပဵၼ်ၼင်ႇၼႆ မၼ်းၶႂ်ႈမၼ်းပဵၼ်ၼေႃႈ။ ယဝ်ႉၵေႃႈ ပုၼ်ႈတီႈသၢမ်မေႃႁွမ်သိမ်း သိမ်းပဵၼ်ငိုၼ်း သိမ်းပဵၼ်ၶမ်း သိမ်းပဵၼ်ဢုတ်ႉၸႃႇပိတ်ႉၸေးၼႆႉ တီႈၵႃႈၶၼ်တၢၼ်ႇၽူဝ်းဢမ်ႇယုပ်ႈယွမ်း ၼၼ်ႉၶႃႈယဝ်ႉ။ ၽွင်းယၢမ်းၽေး ၼႂ်းၵမ်ႇၽႃႇလေႃးၵႃႉ မၼ်းမႃးတိူဝ်ႉၺႃးသႂ်ႇႁဝ်းၵေႃႈယဝ်ႉ ႁိမ်းႁွမ်းႁဝ်းၵေႃႈယဝ်ႉ မႃးႁဵတ်းႁႂ်ႈ ၼႃႈၵၢၼ်ႁဝ်းယုပ်ႈယွမ်းၵေႃႈယဝ်ႉ ငိုၼ်းၶမ်းတီႈႁွမ်သိမ်းဝႆႉပဵၼ်ပိတ်ႉၸေး ဝႆႉငၢမ်ႇ ဝႆႉၵမ်ႉ ဝႆႉထွၵ်ႈ ဝႆႉမျွၵ်ႈပၼ်ႁဝ်း တႃႇႁဝ်းတေသိုပ်ႇၶၢဝ်းတၢင်းယူႇၵႂႃႇဝၼ်းတႃႇမိူဝ်းၼႃႈ။ ၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉ ပေႃးႁဝ်းလႆႈသဵင်ႈၵၢမ်ႇသုတ်းမုၼ်ၵႂႃႇပႅတ်ႈ ဢွၼ်တၢင်းငိုၼ်းၶမ်း ဢုတ်ႉၸႃႇပိတ်ႉၸေးႁဝ်းၼႆႉ ဢုတ်ႉၸႃႇပိတ်ႉၸေးႁဝ်းၵေႃႈ လုၵ်ႈမေးႁဝ်း လုၵ်ႈလၢင်းလုၵ်ႈလၢၼ် တေသိုပ်ႇဢဝ်ၵၼ်ၵႂႃႇ သိုပ်ႇတိုဝ်းၵၼ်ၵႂႃႇ။ ၵူၺ်းၼႃႇဝႃႈ ဢႃႇယု ဢႃႇယု ဢသၢၵ်ႈႁဝ်း ဢမ်ႇပႆႇသုတ်းပႆႇသဵင်ႈ ဢမ်ႇပႆႇလႆႈလူမ်ႉႁၢႆတၢႆပႅတ်ႈ ဢုတ်ႉၸႃႇပိတ်ႉၸေး ငိုၼ်းၶမ်း သဵင်ႈပႅတ်ႈဢွၼ်တၢင်း ၼႆၶႃႈယဝ်ႉ။ တၢင်းပဵၼ်ၵူၼ်းႁဝ်းၶႃႈ မၼ်းတေတူၵ်းတၢင်းၶၢၼ်ၸႂ်။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၶႃႈ ယွၼ်းဢဝ်တၢင်းယူႇလီတၢင်းမၢၵ်ႈမီးသေလႄႈ တၢင်းၶႅၼ်ႇလူင်ႉလႅၼ်ႇ လွင်ႈပိင်ႇၺႃႇၺၢၼ်ႇ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေမေႃယူႇၵႂႃႇၵိၼ်ၵႂႃႇၸွမ်းၵမ်ႇၽႃႇ တီႈမၼ်းပၼ်ႇၵႂႃႇၵူႈမိူဝ်ႈၵူႈဝၼ်း တီႈမၼ်းလႅၵ်ႈလၢႆႈၵႂႃႇၵူႈမိူဝ်ႈၵူႈဝၼ်း ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေဢမ်ႇလႆႈႁူပ်ႉထူပ်းတၢင်းယၢပ်ႇၵိၼ်းတူဝ်ယၢပ်ႇၵိၼ်းၸႂ် ၶမ်ၼႂ် ယူႇၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ်သေတႃႉၼႆၵေႃႈ ႁႂ်ႈမေႃယူႇၸွမ်းၵၼ်ၵႂႃႇ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇသႃႇထုၸွမ်းလႄႈ ပၼ်ႁႅင်းၸႂ်တေႃႇၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ပၢႆပေႃးၸိူဝ်ႉၸႃႉလႆႈသျႄးပၼ်ၵူႈမိူဝ်ႈၵူႈဝၼ်းၶႃႈ။ ၵူမ်ႈၵွမ်ႈၼွမ်းဝႆႈဢေႃႈ။ ႁူမ်ၸူမ်းႁပ်ႉတွၼ်ႈမႂ်ႇသုင်ၵူႈၸဝ်ႈၵူႈပႃးၶႃႈဢေႃႈ။ ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄးလႄႈ သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ၵူႈတီႈၵူႈတၢင်းၶႃႈ။ ၵူမ်ႈၵွမ်ႈၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶွၼ်ႇၶဝ်ႈႁိင်ႇပၼ် တႆးၵေႃႉတႆးသေႇ ၼင်ႇႁိုဝ် မိူဝ်ႈတပႄးတပၢၼ်း လႆႈပိုၼ်ၽႄႈပျႃးၼႄပၼ် ႁဝ်းၶႃႈၵေႃႈ တေလႆႈထွမ်ႇလႆႈငိၼ်းၸွမ်းၵၼ်ၵမ်းလဵဝ်။ ပေႃးၸိူင်ႉၼင်ႇၼၼ်ၵေႃႈ ၼဵၵ်းဝႆႉတီႈတိတ်းတၢမ်းၼၼ်ႉ ၵၼ်ၼမ်ၼမ် ပီႈၼွင်ႉႁဝ်းၶႃႈ။ မွင်တီႈမွင်တၢင်း တၢင်းႁူင်းပွႆႇသဵင် မွင်တီႈၵေႃႈ ၺႃးၽေးၼမ်ႉလုပ်ႇၼမ်ႉၼွင်းဝႃႈ မွင်တီႈၽႃႉႁူၼ်ၽူၼ်လူင်းဝႃႈ ၽႃႉႁွင်ႉၽႃႉလင်ဝႃႈ ၸႃႉၸိူဝ်းၼႆႉ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးႁဝ်းလႆႈတူၺ်းဝႆႉယူႇၼႂ်းၽူင်းႁဝ်း ႁဝ်းၵေႃႈတၵ်းတေလႆႈယိၼ်းၵမ်းလဵဝ်ဝႃႈ ဢူဝ်ႈ ပေႃးၸရေးတေမႃး ၼႅတ်ႈလႄႈသူ ၼႅတ်ႈဢၢပ်ႇၼမ်ႉလႄႈ ၼႅတ်ႈၵိၼ်ၶဝ်ႈလႄႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼဵၵ်းဝႆႉၸွမ်းတီႈတိတ်းတၢမ်းၵၼ် ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 10 လိူၼ် ပီႈၼွင်ႉတႆးႁဝ်းၶႃႈ။ ဢူဝ်ႈ ပဵၼ်လိူၼ် 11 မႂ်ႇ ၶိုၼ်ႈ 8 ၶမ်ႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းသိၼ်ဝၼ်းၽြႃး ၵမ်းႁဝ်းၶႃႈၵေႃႈ တေလႆႈထွမ်ႇ တေလႆႈႁေႃးထမ်ႇမသၵ်ႉၵျႃႇၸွမ်းၵၼ် ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၼေႃႈ။ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈထွမ်ႇ တေလႆႈယိၼ်း တေလႆႈဢုပ်ႇ တေလႆႈဢူဝ်း တေလႆႈၸူဝ်းၵၼ် ၶိုင်ပွင်ၶတ်းသီ ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းႁႂ်ႈသႂ်ၸႂ် ပီႈၼွင်ႉတႆး ႁႂ်ႈၸႅတ်ႈၸႅင်ႈ တၢင်းလႅင်းပၢင်ႇ ဢေႃးဝႃႇတတြႃး ႁဝ်းၶႃႈႁေႃးထမ်ႇမသၵ်ႉၵျႃႇၸွမ်းၵၼ် ဝၼ်းမိူဝ်ႈၼႆႉ ၵမ်းတေပိုတ်ႇၽုၺ်ႇသေလႄႈ ႁေႃးၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 11 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃး ပေႃးပဵၼ်လိူၼ် 11 ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ လိူၼ် 11 ၼၼ်ႉၵေႃႈ ပွင်ႇဝႃႈ ၸမ်တေဢွၵ်ႇဝႃႇယဝ်ႉ ၵိုတ်းထႅင်ႈဝူင်ႈလဵဝ်ၵူၺ်းယဝ်ႉ။ ၵွပ်ႈပိူဝ်ႈမိူဝ်ႈၼႆႉ လိူၼ် 11 မႂ်ႇၶိုၼ်ႈ 8 ၶမ်ႈယဝ်ႉ ဢွၵ်ႇဝႃႇ တေၵႂႃႇႁူပ်ႉထူပ်းထိုၵ်ႇၺႃး တေပဵၼ်လိူၼ် 11 မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းထိုၵ်ႇၺႃး ၵျႃႇသပတေး ဝၼ်းၽတ်းတီႈ 17 ၼၼ်ႉၶႃႈ။ ထိုင်ၽွင်းယၢမ်း တႆႈၾႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းဢွၵ်ႇဝႃႇ ယႃႇပေလႆႈၵၢတ်ႇလႆႈၵျႃႉ ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ်ၵူၼ်းလႂ် ၼႃႈၵၢၼ်လႂ် ၼႃႈႁိူၼ်းလႂ် ၸဵမ်ဢၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇဝႃႈယူႇၼႂ်းလူင် လေႃးၵီႇယ လေႃးၵုတ်ႉတရ တေပဵၼ်ၽွၼ်းလီၽွၼ်းၵျႃႉ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မၢၵ်ႇၵူဝ်းၵႆႇ တႆႈတႅမ်ႈၼမ်ႉမႃး ၸိုဝ်ႈသဵင်သႂ် တီႈလႅမ်တဵၼ်းသေလႄႈ ၽႂ်ၸပ်းတဵၼ်းတႆႈ ႁဝ်းၶႃႈ တၵ်းတေလႆႈႁူပ်ႉထူပ်းထိုင်ၺႃး တၢင်းႁိူင်းပိူင်းသႂ် ၸဵမ်မၼ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ပၢၼ်ပဵၼ်ၵူၼ်းႁဝ်းၶႃႈ မီးမၼေႃးၵမ်ႇ တီႈမူတ်းၸႂ် တီႈမူတ်းသႂ်သေလႄႈ ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ ပေႃႇမႃးၼႂ်းမၼေႃးၵမ်ႇၸႂ်ၵူၼ်းယဝ်ႉ။ တီႈႁဝ်းယၢမ်ႈဝူၼ်ႉလႆႈ တီႈႁဝ်းယၢမ်ႈႁဵတ်းဢမ်ႇလႆႈ မၼ်းတေဝူၼ်ႉလႆႈယဝ်ႉၵေႃႈ ႁဵတ်းလႆႈ။ ယၢမ်ႈမိူဝ်ႈပူၼ်ႉမႃး ယၢမ်ႈဝူၼ်ႉယဝ်ႉ မၼ်းဝူၼ်ႉဢမ်ႇလႆႈ ၸိူင်ႉႁိုဝ်ၵေႃႈ မၼ်းမီးတၢင်းႁိူင်းပိူင်းသႂ် ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁူပ်ႉထူပ်းတၢင်းလပ်းသိင်ႇၽိတ်း။ ထိုင်ၽွင်းယၢမ်းလိူၼ်မူၼ်းမႃး ႁဝ်းလႆႈၵူဝ်းၵႆႇတႆႈ တၢင်းဝူၼ်ႉႁဝ်း တေဝူၼ်ႉၵႂႃႇပႃႈၼႃႈ ႁဝ်းၶႃႈၵေႃႈဝူၼ်ႉလႆႈ။ တေယူႇတီႈၵဝ်ၵူႈၵူၼ်းဝူၼ်ႉ တႃႇႁဵတ်းႁၢင်ႈသၢင်ႈပွင် ၵေႃႇတင်ႈ ပူၵ်းတင်ႈဝႆႉပၼ်တူဝ်ၸဝ်ႈၵဝ်ႇ လုၵ်ႈလၢင်းလုၵ်ႈလၢၼ် တႃႇတီႈယူႇတီႈၵိၼ်တီႈသဝ်း ဢုၵ်ႉၸႃႇပိၵ်ႉၸေး ၽိင်ႈထုင်းတၢင်းႁၢင်ႈလီ ပိင်ႇၺႃႇၺၢၼ်ႇ တၢင်းႁိူင်းပိူင်းသႂ် မၼ်းပေႃႇမႃးၼႂ်းမၼေႃးၵမ်ႇ မၵ်ႉႁူဝ်ၸႂ်ႁဝ်းသေလႄႈ ႁဝ်းၵေႃႈၶုၵ်းၶူၼ်ႉဝူၼ်ႉယဝ်ႉ ႁဝ်းၵေႃႈတေႁဵတ်းလႆႈ တေလၢတ်ႈလႆႈ။ ၼၼ်ႉၶိုဝ်း တႆးႁဝ်း ထိုင်ၼပ်ႉယမ်လိူၼ်မႂ်ႇ ထိုင်ၼပ်ႉယမ်လိူၼ်မူၼ်း ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း လိူၼ်မႂ်ႇလိူၼ်မူၼ်းမႃး ႁဝ်းၶႃႈၵေႃႈ လႄႇၽိတ်ႈပၢင်းဢဝ် သူးတွင်းတိူင်ႇလိူၼ် သူးတွင်းတိူင်ႇလၢဝ် တီႈယူႇၼိူဝ်ၵၢင်ႁၢဝ်သေလႄႈ ၵမ်ႈၼမ်ၼမ် ၶိူဝ်းတႆးႁဝ်းၶႃႈၵေႃႈ လႄႇၵၼ်တႆႈတဵၼ်း တႆႈဢၢင်း တႆႈဢၢင်းတႆႈတဵၼ်း ပၢႆဢမ်ႇပေႃး ပိူၼ်ႈတႆႈတဵၼ်းႁဵင်ၵၼ် တႆႈၾႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ ၼႂ်းဝၼ်းဢွၵ်ႇဝႃႇ ၵူႈပီပီ ပိူၼ်ႈဢမ်ႇၵၢတ်ႇဢမ်ႇၵျႃႉၵၼ် ၸိူဝ်ႉၶိူဝ်းတႆးႁဝ်း ၵွပ်ႈပိူဝ်ႈႁဝ်းယုမ်ႇယမ်ၼပ်ႉယမ်ဝႃႈ သႅင်ၾႆးတဵၼ်း တၢင်းႁိူင်းပိူင်းသႂ် တီႈပိူၼ်ႈလႆႈဢဝ်ၶီႈၽိုင်ႈ ႁဵတ်းပၼ်ႁဝ်းၶႃႈၼၼ်ႉ ၼင်ႇႁိုဝ်ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵၼ်ၼႄႇ ၼႃႈႁိူၼ်းၼႃႈၵၢၼ်လဵဝ်ၵၼ်ၼႄႇ တိုၵ်ႉပဵၼ်ၸူႉႁၵ်ႉၵၼ်ယူႇၼႄႇ ၼင်ႇႁိုဝ်တေပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ် ပေႃးၸိူင်ႉၼင်ႇၼၼ် ပိူၼ်ႈထိုင်လႄႇၵၼ်ဢဝ်ၶီႈၽိုင်ႈ မႃးၵီႈၵဵၼ်သႂ်ႇၵႃႇထႃႇလႅမ်ႈတဵၼ်း တီႈပဵၼ်သၢႆမႁႃႇမႅတ်ႉတႃႇသေလႄႈ လႆႈၽႆးၸပ်းတဵၼ်းတႆႈ ၺႃးဝၼ်းလိူၼ်မူၼ်း ၵွပ်ႈပိူဝ်ႈဝႃႈ မိူၼ်ၼင်ႇၽိုင်ႈၼႃႇ ၽိုင်ႈၼႆႉ မၼ်းမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ် ၸွင်ႇႁၼ်ၶႃႈ ပိူၼ်ႈယူႇၵၼ်ပဵၼ်မုၵ်ႉပဵၼ်ၵေႃပဵၼ်ႁၢင်ႈ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ဢတိၵ်ႈၼမိၵ်ႈ ပျႃႉသၼႃႇတြႃး ပူႇႁဝ်းၼၢႆးႁဝ်း လႆႈၶိုင်ပွင်ဝႆႉပၼ် ပေႃးၸိူင်ႉၼင်ႇၼၼ် ပိူၼ်ႈထိုင်လႄႇၵၼ်တႆႈၽႆးတႆႈတဵၼ်း ၼႂ်းဝၼ်းဢွၵ်ႇဝႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉတႄႉ ဝၼ်းမိူဝ်ႈၼႆႉ တူၵ်းသႂ်ႇတီႈၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ မိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းပႃး တေလႆႈလူႉႁၢႆတၢႆပႅတ်ႈၵၼ် ဢမ်ႇလီႁဵတ်းၶႃႈ။ ပၢႆဢမ်ႇပေႃး မိူဝ်ႈၼႆႉပဵၼ်ဝၼ်းၵဝ်ႈၵွင်ၼႆလႄႈ ၶိူဝ်းတႆးႁဝ်းၶႃႈ ပေႃးႁူပ်ႉထူပ်းၺႃးဝၼ်းၵဝ်ႈၵွင်ၼၼ်ႉတႄႉ ဢမ်ႇလႄႇၵၼ်ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ ပိူၼ်ႈဢမ်ႇလႄႇၵၼ်ၶႃႈၼေႃႈ။ မိူဝ်ႈၼႆႉ ပၢႆဢမ်ႇပေႃး ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်းၼႆလႄႈ ၽူႈဢၼ်ႁူဝ်ထူဝ်းတပ်ႉ ၽူႈဢၼ်ႁူဝ်ထူဝ်းၼႃႈ ဢမ်ႇလီဢွၵ်ႇၵႂႃႇတိုၵ်းၵႂႃႇယိုဝ်း တေလႆႈလူႉသုမ်းၶႃႈ။ ၶွၼ်ၽႂ်ပၢႆႈႁွင်ႉၶွၼ် ၶွၼ်ဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၶိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၵျၢတ်ႈၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ ၵွပ်ႈပိူဝ်ႈဝႃႈပဵၼ်ဝၼ်းၵဝ်ႈၵွင်ၼႆလႄႈ တႃႇတီႈတေလႆႈၶိုင်ပွင်လႆႈ ၽုၵ်ႇသွမ်ႈဢဝ်ၵိင်ႇဢဝ်ၵၢၼ်ႈလႆႈလီထူၼ်ႈၶႃႈ။ ၵွပ်ႈပိူဝ်ႈဝႃႈပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီမႃး ပႂ်ႉႁိူၼ်းပႂ်ႉယေး ပႂ်ႉဢုၵ်ႉၸႃႇပိၵ်ႉၸေးၼႆလႄႈ ပဵၼ်ဝၼ်းဢႃႇၼႃႇယႂ်ႇပႃး ဝၼ်းမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထၢၵ်ႈၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈလႆႈလီၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇထၢင်သဝ်း ယူႇၼႂ်းဝဵင်းၵဵင်းမႆႇ ဢမ်ႇဝႃႈတၢင်းၼႂ်းဝဵင်းၼွၵ်ႈဝဵင်း ၸႃႉၸိူဝ်းၼႆႉၶႃႈ ပေႃးဢဵၼ်ၼၼ်ႉ တီႈတေၵႂႃႇတီႈၵျွင်း ၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ၶွင်သုင်းသွင်လၵ်းသွင်သြႃႇ သမႃးၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ပေႃးပဵၼ်တီႈၵျွင်း မီးတီႈလဵဝ်ၵူၺ်းၶႃႈ မီးတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ ဢမ်ႇၼၼ် ၶႂ်ႈၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူတ်းဢမ်ႇဢိပ်းဢမ်ႇၵိုၼ်းၵႂႃႇယဝ်ႉ တၵ်းတေဢမ်ႇလႆႈ တူၵ်းလႃႈတူၵ်းလိုၼ်း တိုၼ်းတေလႆႈပုၵ်ႉၸေႃႇၵူဝ်းၵႆႇၶွင်တႄႉတႄႉ လႄႈလႂ်ပၢတ်ႈလႂ်ၵေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပုၵ်ႉၸေႃႇတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် တီႈယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း သဵၼ်ႈတၢင်းႁၢင်လူင်ဝဵင်းၵုမ်ၵၢမ် ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼၼ်ႉၶႃႈ။ ဢၼ်ၼႆႉပဵၼ်တီႈဢၵျူဝ်းယႃႉၼေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ဢမ်ႇၸႂ်ႈတီႈၵျွင်း ပဵၼ်တီႈဢၵျူဝ်းယႃႉ တီႈတႃႈဝင်းတၢၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ၵႂႃႇပုၵ်ႉၸေႃႇလႆႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၼ်းထီႉ ဝၼ်းထႃႈ ဝၼ်းႁူင်း မႃးၼႂ်းဝဵင်းလမ်းပုၼ်းဢေႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်းၶႃႈ မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မႄႈႁွင်ႈသွၼ် မႃးပုၵ်ႉၸေႃႇၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈ တေတႆႈဢဝ်ၸူၵ်ႈဢဝ်လၢပ်ႈလႆႈဝၼ်းလႂ် ပေႃးၸေးလေး တေဢဝ်ၼႆႉၵႂႃႇ ဝၼ်းလီဝၼ်းမျၢတ်ႈ ဝၼ်းထုၼ်းၵေႃႈမီး ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 11 ဝၼ်းမိူဝ်ႈၽုၵ်ႈ လိူၼ် 11 မႂ်ႇၶိုၼ်ႈ 9 ၶမ်ႈ ယဝ်ႉၵေႃႈ ဢၢင်ႇၵႃႇ ဝၼ်းၵၢၼ်း တီႈ 15 လိူၼ် 11 မႂ်ႇၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ဢၼ်ၼႆႉ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇႁဝ်း ၽူႈလႆႈတႅမ်ႈၼႃႇမၸိုဝ်ႈသဵင်သႂ် တီႈလႅမ်တဵၼ်းသေလႄႈ ၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီ တႃႇႁဝ်းတေလႆႈယွၼ်းသူးတွင်းတိူင်ႇဝႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်းၼၼ်ႉ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈႁဝ်းလႆႈၼပ်ႉယမ်ၵူဝ်းၵွႆႇ ၼင်ႇႁိုဝ်ပိူၼ်ႈတေမႅတ်ႉတႃႇ ပိုတ်ႇၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်း ပၼ်ႁႂ်ႈႁဝ်းၶႃႈ ၵၢမ်ႇၸတႃႇဝႃႇသၼႃႇ တေလႆႈႁူပ်ႉထူပ်းထိုၵ်ႇၺႃး ငိုၼ်းႁဵင် ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉ တႃႇႁဝ်းၶႃႈတေလႆႈမီးတီႈယူႇတီႈၵိၼ်တီႈသဝ်း တႃႇႁဝ်းၶႃႈတေလႆႈႁူပ်ႉထူပ်းထိုၵ်ႇၺႃး ၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီလီသေလႄႈ တႃႇႁဝ်းတေလႆႈႁူပ်ႉထူပ်းထိုၵ်ႇၺႃး ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ တၢင်းၶီၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေၽၢတ်ႇ ၼမ်ႉယၢတ်ႇၽွၼ်းလီ ၼင်ႇႁိုဝ်တေလႆႈမႃးၶွႆႈ တေလႆႈၸွႆႈပၼ်ႁဝ်းၶႃႈ ႁႂ်ႈႁဝ်းၶႃႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ် ၵုသူဝ်ႇၽွၼ်းလီ တီႈႁဝ်းၶႃႈလႆႈႁဵတ်းႁၢင်ႈသၢင်ႈပွင်မႃး ၸၢတ်ႈဢွၼ်ႇလႄႈပၢၼ်လႂ်ၵေႃႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇ သူးတွင်းတိူင်ႇ ႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 11 ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 15 ၼၼ်ႉသမ်ႉၶႅမ်ႉလီၼႃႇ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ႁဝ်းၶႃႈဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈယဝ်ႉၶႃႈ ၼႂ်းသီႇၼႃႈမိူင်းပႅတ်ႇၽၢႆႇ မၼ်းတေပဵၼ်ပုၼ်ႈၽွၼ်းလီ ထိုင်လႆႈႁွင်ႉဝႃႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပဵၼ်ပုၼ်ႈၽွၼ်းလီ တၢင်းႁိူင်းပိူင်းသႂ် ၶႅၼ်းတေႃႇထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တီႈလႆႈတႅမ်ႈသႂ်ႇလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ်သေလႄႈ ၽႆးၸပ်းတဵၼ်းတႆႈ ဢၢင်ႇၵႃႇ တီႈ 15 ၶႅမ်ႉလီၼႃႇၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉဢေႃႈ ၼိုင်ႈပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႇလႃးလႃးၼၼ်ႉၵေႃႈ ဝၼ်းဢွၵ်ႇဝႃႇ ၵျႃႇသပတေး ဝၼ်းၽတ်း တီႈ 17 လိူၼ် 11 မႂ်ႇၶိုၼ်ႈ 15 ၶမ်ႈ လိူၼ် 11 မူၼ်းတဵမ်ႁူၺ်ႇၶႃႈ။ ၶိူဝ်းတႆးႁဝ်းၶႃႈ ပဵၼ်ၽိင်ႈထုင်းတၢင်းႁၢင်ႈလီ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၵျၢင်ႉၵမ်ၼပ်ႉယမ်တိုဝ်းၵမ်ၵၼ်မႃး ႁူဝ်ပၢၵ်ႇပီ ႁူဝ်ႁဵင်ပီၵၼ်ယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ဢွၵ်ႇဝႃႇ ၼိုင်ႈပီမီးၼိုင်ႈပွၵ်ႈ ပီႈၼွင်ႉတႆးႁဝ်းၵေႃႈ ပိူၼ်ႈတေမီးပွႆးၽြႃးလူင်းမိူင်း ၼၼ်ႉၼေႃႈ ၽြႃးတေလူင်းမိူင်း ၼႂ်းလိူၼ် 11 လွင်ႈ 1 ၶမ်ႈ သွၵ်ႉၵျႃႇ ဝၼ်းသုၵ်း တီႈ 18 ၼၼ်ႉၶႃႈ။ ႁဝ်းၶႃႈၵေႃႈ ႁႅၼ်းဢဝ် ၶဝ်ႈသွမ်းၽၵ်းသွမ်း ၶဝ်ႈႁႅင်ႈၽၵ်းႁႅင်ႈၼေႃႈ ၶဝ်ႈသွမ်းသၢၼ် ၵျႃႇသၢၼ်ဝႃႈ ၶဝ်ႈသွႆးဢေႃႇတေႃႇဝႃႈ ပဵၼ်ၶဝ်ႈမုၼ်းၼမ်ႉၼူမ်းဝႃႈ ပဵၼ်ၼမ်ႉမူတ်းၼမ်ႉသႂ်ဝႃႈ ပဵၼ်ၶဝ်ႈသၢၼ်ဝႃႈ ၸႃႉၸိူဝ်းၼႆႉ ပိူၼ်ႈတေလွင်းသွမ်း ၽြႃးလူင်းမိူင်း သွၵ်ႉၵျႃႇ ဝၼ်းသုၵ်း တီႈ 18 ၵၼ် ပီႈၼွင်ႉႁဝ်းၶႃႈ။ ပေႃးလွင်ႈၺႃးဝၼ်းတီႈ 15 16 17 ဝႃႈ ၸႃႉၸိူဝ်းၼႆႉ ဢမ်ႇပႆႇၸႂ်ႈၽြႃးလူင်းမိူင်းၶႃႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ပႆႇၵျႂႃႇလူင်းမႃး။ ပေႃးႁႂ်ႈပဵၼ်ၽြႃးလူင်းမိူင်း ၵၢင်ၼႂ်တဵမ်ၸဝ်ႉတႄႉ ပိူၼ်ႈတေလွင်းၵၼ် သွၵ်ႉၵျႃႇ ဝၼ်းသုၵ်း တီႈ 18 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးလွင်ႈပွႆးႁူင်းၽႆးမိၼ်တႄႉ ပိူၼ်ႈၵေႃႈတေပွႆႇၵၼ် ၼႂ်းၶိုၼ်းလိူၼ်မူၼ်း ဝၼ်းၵျႃႇသပတေး ဝၼ်းၽတ်း တီႈ 17 ၼၼ်ႉၼေႃႈ။ တၢင်းလႂ် ဝၢၼ်ႈလႂ် မိူင်းလႂ် ႁိူၼ်းထီႇဝၢၼ်ႈထီႇ တီႈတဵမ်ယဝ်ႉၼႆၵေႃႈ သတိပႃး လွင်ႈၽႆး မၼ်းဢမ်ႇႁူႉၸၵ်းပီႈၸၵ်းၼွင်ႉ မီးတၢင်းၽၢင်ႉသတိပႃး ယႃႇပေႁႂ်ႈၵႂႃႇတူၵ်းသႂ်ႇႁိူၼ်းယေး ဢုၵ်ႉၸႃႇပိၵ်ႉၸေးပိူၼ်ႈ ႁဵတ်းႁႂ်ႈပိူၼ်ႈလႆႈလူႉလႆႈသုမ်းၵေႃႈ ဢမ်ႇပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်း ဢမ်ႇပဵၼ်ပုၼ်ႈၽွၼ်းလီ တေႃႇၵေႃႉတီႈလႆႈလူႉသုမ်းပႃး။ ဢၼ်ၼႆႉၵေႃႈ မီးတၢင်းၽၢင်ႉသတိပႃး လွင်ႈႁူင်းၽႆးမိၼ် ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပွႆးၵၼ်ႇတေႃး ဢွၵ်ႇဝႃႇ လိူၼ် 11 ၶိူဝ်းတႆးႁဝ်း ပိူၼ်ႈတေလႄႇၵၼ် ၵၼ်ႇတေႃး တႄႇဢဝ်လိူၼ် 11 လွင်ႈ 1 ၶမ်ႈ ဝၼ်းၽြႃးလူင်းမိူင်း သွၵ်ႉၵျႃႇ ဝၼ်းသုၵ်း တီႈ 18 တႄႇငဝ်ႈၵႂႃႇ ႁႂ်ႈမၼ်းယဝ်ႉ ယႃႇၶႄႇၶႃႇ ဢွၼ်တၢင်းတီႈတေထိုင် လိူၼ် 11 လပ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ႁေႃႇၶဝ်ႈမုၼ်းၸွၵ်း ထဝ်ႈဝၢၼ်ႈထဝ်ႈၼႃး ၸိူဝ်းၸႃႉပဵၼ်ၼၢင်းယိင်း ပဵၼ်မႄႈၵူၼ်းယဝ်ႉၼႄႇ ပဵၼ်မႄႈႁိူၼ်းယဝ်ႉၼႄႇ ပဵၼ်မၢဝ်ႇသၢဝ်ၼႄႇ ၸႃႉၸိူဝ်းၼႆႉ တေၸွႆႈၵၼ်ႁေႃႇၶဝ်ႈမုၼ်းၼၼ်ႉ ပိူၼ်ႈတေႁေႃႇၵၼ်ၼႂ်းဝၼ်းၽိတ်ႈ။ ဝၼ်းၽိတ်ႈယဝ်ႉၼႆၵေႃႈ ပေႃးၶဝ်ႈမုၼ်းၸွၵ်း ႁေႃႇသုၵ်းယဝ်ႉၼႄႇ ပိူၼ်ႈၵေႃႈတေၽႄဝႆႉ တၢင်ႇၶဵင်ႇတၢင်ႇပုတ်ႈဝႆႉ တၢင်ႇၽြႃးဝႆႉ ၵႂႃႇၵၢၼ်ႇၵႂႃႇၵျွင်း ပုၼ်ႈၼိုင်ႈၵေႃႈ ပိူၼ်ႈထေႇၽႄဝႆႉ တမ်းပၼ်ၶႅၵ်ႇဢၵၼ်ႇတုၵႃႇ။ ဝၢၼ်ႈႁဝ်းပဵၼ်ပေႃႈထဝ်ႈမႄႈထဝ်ႈ ပိူၼ်ႈမီးသိၼ်မီးၽြႃးတြႃးသင်ႇၶႃႇ တၵႃႇၼႂ်းဝၢၼ်ႈၼႂ်းၼႃး ပိူၼ်ႈတေမႃးယွၼ်းၵၼ်ႇတေႃးတေႃႇၵုင်ႇၽြႃးတြႃးသင်ႇၶႃႇ ၵုင်ႇပေႃႈၵုင်ႇမႄႈ။ မၢင်ၵေႃႉၵေႃႈပဵၼ်သြႃႇၸဝ်ႈ မၢင်ၵေႃႉၵေႃႈပဵၼ်ၸရေးတႅမ်ႈလိၵ်ႈ ပဵၼ်ၸရေးႁေႃးလိၵ်ႈ မၢင်ၵေႃႉၵေႃႈပဵၼ်ၽူႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ လွင်ႈပေႇတၢင်ႇ ၸႃႉၸိူဝ်းၼႆႉ ပဵၼ်ထဝ်ႈဝၢၼ်ႈထဝ်ႈၼႃး ၵဵဝ်ႇၸႃးၼွၼ်းၵၢၼ်ႇၼွၼ်းၵျွင်း မီးၽြႃးတြႃးသင်ႇၶႃႇ ပဵၼ်တီႈဢိင်ပိုင်ႈဢိင်ဢႃးၵူဝ်းၶွင်ၵူၼ်းၼႂ်းဝၢၼ်ႈ ပိူၼ်ႈၵေႃႈတေမႃးယွၼ်းၵၼ်ႇတေႃးၵၼ် ၵေႃႈတေလႆႈဢဝ်ၶဝ်ႈမုၼ်းၸွၵ်းၼႆႉ ဢဝ်တမ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵၢၼ်ယွၼ်းၵၼ်ႇတေႃးတႄႉ တေလႆႈတႄႇဢဝ်ဝၼ်း လိူၼ် 11 လွင်ႈ 1 ၶမ်ႈၵႂႃႇ ႁေႃႇၶဝ်ႈမုၼ်းၸွၵ်း ပိူၼ်ႈတေလႄႇၵၼ် မၢင်တီႈၵေႃႈတေလႄႇၵၼ် ၶိုင်ပွင်ဢဝ်ဝႃႈ ႁႃတွင်မႃး ႁႃၶဝ်ႈမုၼ်းမႃး ၼႂ်းဝၼ်းတီႈ 15 ၼၼ်ႉယဝ်ႉ။ ၵွပ်ႈပိူဝ်ႈဝႃႈ ပေႃးဝၼ်းတီႈ 16 မႃး ပိူၼ်ႈၵေႃႈတေႁေႃႇၵၼ်ယဝ်ႉ။ ၵူၼ်းၸၢႆးၵေႃႈ ပိူၼ်ႈၵေႃႈတေႁဵတ်းၶဵင်ႇတၢင်ႇပုတ်ႈ ၼၢင်းယိင်းၵေႃႈ ႁႃၵိၼ်ႁႃယမ်ႉ ႁဵတ်းၶဝ်ႈႁုင်ၶဝ်ႈ ႁဵတ်းၽၵ်း တႃႇတီႈတေလဵင်ႉၵၼ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်တၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ ပီႈလႄႈၼွင်ႉ ၼွင်ႉလႄႈပီႈ ၵူၼ်းဝၢၼ်ႈလဵဝ် ပွၵ်ႉလဵဝ်ၵၼ် ၸုပ်ႈသႅၼ်းလဵဝ်ၵၼ် ယႃႇတိၵႃႇလဵဝ်ၵၼ် တေလႆႈပဵၼ်ႇပွၵ်ႈမႃးႁႃၵၼ် တွင်ႈထၢမ်တၢင်းပဵၼ်ယူႇတေႃႇၵၼ်လႄႈ သၢင်ႈပႃႇရမီႇၵုသူဝ်ႇၽွၼ်းလီၸွမ်းၵၼ် ပဵၼ်ၽိင်ႈထုင်းၶွင်ၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၼပ်ႉယမ်ၵူဝ်းၵွႆႇၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ။ ပေႃးႁဝ်းမီးၽိင်ႈထုင်းတၢင်းႁၢင်ႈလီ ၵိုၵ်းလူၺ်ႈသႃႇသၼႃႇဝႆႉၼႆတႄႉ ၸွင်ႇႁၼ်ၶႃႈဝၢၼ်ႈပိူၼ်ႈမိူင်းပိူၼ်ႈ ၸွင်ႇႁၼ်ၶႃႈ ၵဝ်ဢမ်ႇၵႄႈၼပ်ႉႁၼ်ၸႂ် ၵဝ်ၶႂ်ႈပဵၼ်ၶုၼ် ၵဝ်တေႁႂ်ႈမႂ်းပဵၼ်ၶႃႈ ဢဝ်လၢၵ်ႈၼၢၵ်ႈတေႃႉမႃးလေႃႇသႂ်ႇၵၼ် ယိုဝ်းသႂ်ႇၵၼ် ဢဝ်ပဵၼ်ဢဝ်တၢႆၵၼ်ယူႇ ၵူႈမိူဝ်ႈၵူႈဝၼ်း။ တူၺ်းဢဝ်ၶႃႈ ၸိူဝ်ႉၸၢတ်ႈဝၢၼ်ႈမိူင်းပိူၼ်ႈ တီႈပိူၼ်ႈလႆႈမီးၽိင်ႈထုင်းတၢင်းႁၢင်ႈလီ ၵူၺ်းၼႃႇ ၶိူဝ်းတႆးႁဝ်းၶႃႈၼၼ်ႉတႄႉ ႁဝ်းၶႃႈၼပ်ႉယမ်ပုတ်ႉထသႃႇသၼႃႇ ဢမ်ႇဝႃႈပီႈၼွင်ႉတၢင်းၵူၼ်းယူၼ်း ပီႈၼွင်ႉၵူၼ်းမိူင်း မိူင်းတႆးပွတ်းႁွင်ႇ ပီႈၼွင်ႉၵူၼ်းထႆးၵေႃႈယဝ်ႉ ပီႈၼွင်ႉလၢဝ်းၵေႃႈယဝ်ႉ တီႈပိူၼ်ႈမီးၽိင်ႈထုင်းတၢင်းၼင်ႇၼႆၼႆႉ ပိူၼ်ႈၵႂႃႇမႃးႁႃၵၼ်လူး ပိူၼ်ႈၵႂႃႇၸႂ်းလဵဝ်ၵၼ် ၵႂႃႇၸႂ်းႁႃပီႈႁႃၼွင်ႉ ႁႃတႆးၵေႃႉတႆးသေႇတေႃႇၵၼ်။ ႁဝ်းၶႃႈဢမ်ႇၸိူၵ်ႈတၢင်းတႃႇတီႈတေႁႅမ်ငႅၼ်းတေႃႇၵၼ်ၼၼ်ႉၼေႃႈ ထိုင်လႆႈမီးၽိင်ႈထုင်းတၢင်းႁၢင်ႈလီ ပီႈၼွင်ႉႁဝ်းၶႃႈ ပၢႆဢမ်ႇပေႃး ၸိူဝ်ႉၸၢတ်ႈတေတႆႈၽႆးဢွၵ်ႇဝႃႈ တႆႈတဵၼ်းဢွၵ်ႇဝႃႈ ယႃႇပေလႆႈၵၢတ်ႇလႆႈၵျႃႉ ၵျႃႉသပတေး ဝၼ်းၽတ်းတီႈ 17 လိူၼ် 11 မူၼ်းၼၼ်ႉၼေႃႈ တႆႈၵၢင်ၼႂ်လႆႈၵၢင်ၶမ်ႈလီ တေတႆႈတီႈၶဵင်ႇတၢင်ႇပုတ်ႈၵေႃႈ လႆႈလီၼႃႇ ပီႈၼွင်ႉႁဝ်းၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ဝၼ်းၽြႃးလူင်းမိူင်းၼၼ်ႉၼႃႇ ဝၼ်းၸဝ်ႈသင်ႇၶႃႇရႁၢၼ်း သြႃႇသမႃးတုင်းသွမ်းၼၼ်ႉ ပိူၼ်ႈတေဢဝ်ၵႂႃႇၸွႆႈထႅမ်တေႃႇ ၵေႃႉတီႈလႆႈႁူပ်ႉထူပ်းၽေး ၽေးၼမ်ႉလုပ်ႇၼမ်ႉၼွင်း ၽေးတူၵ်းယၢပ်ႇတူၵ်းၽၢၼ် ၸႃႉၸိူဝ်းၼႆႉ ႁဝ်းလႆႈၵုသူဝ်ႇသွင်တူပ်ႉၼႃႇ ပီႈၼွင်ႉႁဝ်းၶႃႈ။ ႁဝ်းလွင်းသွမ်းၵေႃႈလႆႈၵုသူဝ်ႇယဝ်ႉ ၸဝ်ႈသြႃႇၸဝ်ႈသင်ႇၶႃႇရႁၢၼ်း ဢဝ်ၵႂႃႇၸႃႇၵၸႅၵ်ႇထႅင်ႈ ဢူဝ်းလူဝ်းလူဝ်း လႆႈၵုသူဝ်ႇထႅင်ႈထၢပ်ႈၼိုင်ႈ ပီႈၼွင်ႉႁဝ်းၶႃႈ။ ယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၽြႃးလူင်းမိူင်း ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ၵေႃႉႁၵ်ႉၵေႃႉတမ်းၸႂ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ်ၵေႃႈ ပႃးၵၼ်ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁႂ်ႈလႆႈၵႂႃႇလွင်းသွမ်းၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵုသူဝ်ႇလႄႈဢၵုသူဝ်ႇ ဢလၢင်းၵုသူဝ်ႇၵဝ်ႇႁဝ်း ၸၢတ်ႈဢွၼ်လႄႈပၢၼ်ဢွၼ် ႁဵတ်းႁၢင်ႈသၢင်ႈပွင်မႃး သူးတွင်းထိုင် ၸၢတ်ႈၼႆႉပၢၼ်ၼႆႉ လႆႈဢဝ်ၵၼ်ပဵၼ်ၽူဝ်ပဵၼ်မေး လႆႈပဵၼ်ပေႃႈမႄႈလုၵ်ႈၵၼ်ၼႆၵေႃႈ ၼင်ႇႁိုဝ်ၵုသူဝ်ႇႁဝ်း တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ်သေတႃႉၼႆၵေႃႈ ဢမ်ႇလူဝ်ႇသေၼႄပႂ်ႉ ယူႇတီႈၸႂ်ႁဝ်း။ ႁဝ်းၶႂ်ႈႁဵတ်း ႁဝ်းမီးတၢင်းသတ်ႉထႃႇ ၵျၢမ်ႇမႃႇၶႃႈလႃႈ။ ၵုသူဝ်ႇၽွၼ်းလီၸႃႉၸိူဝ်းၼႆႉ ၸိူဝ်းၸႃႉသေၼႄတေႃႇႁဝ်း ၶဝ်ဢမ်ႇၸႂ်ႈႁူႉ ႁဝ်းတေမီးၶဝ်ႈၵိၼ် မီးၶဝ်ႈၵိၼ် ႁိူၼ်းယေးႁဝ်းႁူဝ်ႈ ၽႂ်ဢမ်ႇၸႂ်ႈႁူႉ ပီႈၼွင်ႉႁဝ်းၶႃႈ။ ယူႇတီႈတူဝ်ၶွင်တူဝ်ႁဝ်း။ ပေႃးၸိူင်ႉၼင်ႇၼၼ်ၵေႃႈ ၵၢၼ်တူၺ်းၼႂ်းၽူၼ်း ၼႂ်းၶွမ်ႇပိဝ်ႇတႃႇ ၼႂ်းသူဝ်ႇသျႄႇၵေႃႈ ဢၼ်လႂ်လီတူၺ်း ဢၼ်လႂ်လီထွမ်ႇ ၸွင်ႇၵွႆႈတူၺ်း ၸွင်ႇၵွႆႈထွမ်ႇ ဢၼ်လႂ်တီႈမၼ်းတေႁဵတ်းႁႂ်ႈၵူၼ်းတႅၵ်ႇယၢႆႈယုင်ႈယၢႆႈတေႃႇၵၼ် ႁဝ်းၵေႃႈတၢၼ်ႇလီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၽိတ်ႈပၢင်းမိူဝ်းဝႆႈပၼ်ၸေးၸုင်ႇယဝ်ႉၼေႃႈ။ ၽႂ်ဢိတ်းၼိုင်ႈၶႃႈ ၸိူဝ်းၸႃႉယူႇယၢၼ်ၵႆ ၵူဝ်ဢမ်ႇတၼ်းၶိုတ်းပိူၼ်ႈ ၵွပ်ႈပိူဝ်ႈဝႃႈ တေတႆႈၵၼ်တင်းၼမ် ပီႈၼွင်ႉတႆး ပလွင် ပဢူဝ်း ၶႄႇ ၶၢင် ယၢင်း တႆး ထႆး ယူၼ်း ၵူၼ်းမိူင်း ပိူၼ်ႈတေတႆႈၵၼ်တင်းၼမ်ၶႃႈ။ ပေႃးၸိူင်ႉၼင်ႇၼၼ် တၢင်းမႄႈလိမ်းမႄႈတႅင်ၵေႃႈ ပုၵ်ႈၸေႃႇလႆႈတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ယူႇပၢႆႉဢွၵ်ႇၶူဝ် မႄႈၼမ်ႉပိงၵျေႃႇလႄးၼၼ်ႉၶႃႈ။ ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၶျႆးပရႃႇၵၢၼ် မိူင်းၽၢင် ၵႂႃႇပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ၵႂႃႇပုၵ်ႈၸေႃႇလႆႈ တီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၵႂႃႇပုၵ်ႈၸေႃႇလႆႈ တီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2/2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ၊ ၵႂႃႇပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈဢေႃႈ သႅင်ႇၸိၼ်းၸႅင်ႇၸေး သုတ်ႉၶၢႆႉမႃးပိုတ်ႇၽုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ယူႇႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆးၼၼ်ႉၶႃႈ။ မိူဝ်းပုၵ်ႈၸေႃႇၵူဝ်းၵႂႆႇလႆႈတီႈၼၼ်ႈ ၼွင်ႉႁွမ်မႄႈထဝ်ႈၵီႇ ယူႇတီႈၼၼ်ႈ ပီႈၼွင်ႉႁဝ်းၶႃႈ။ တၢင်းမုင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈ။ ပေႃးယူႇတၢင်းၼႂ်းဝဵင်း ဝဵင်းႁႅင် ပီႈၼွင်ႉတၢင်းၵွင်းလူမ်း သႅၼ်ႁႆ မႁႃထၢတ်ႈ ပီႈၼွင်ႉဝၢၼ်ႈပႃႇၽႆႇ ၸႃႉၸိူဝ်းၼႆႉ မႃးၼႂ်းဝဵင်း ဝဵင်းႁႅင် တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းၸိူဝ်းၸႃႉ ပီႈၼွင်ႉႁဝ်းၶႃႈ ပဵၼ်ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉၸႃႉၸိူဝ်းၼႆႉ တေသုင်းသွင်ႇၸႂ်ႉသီႁင်လီ ပေႃးၸေးလေး။ ဢူဝ်ႈ တႆးၵေႃႉတႆးသေ ပိူၼ်ႈၵျၢင်ႉၵမ်ၼပ်ႉယမ်မႃး ၶဝ်တိုၵ်ႉမွၵ်ႇလၢတ်ႈပၼ်ႁဝ်းၼႆႉ ၶဝ်လႆႈလီမၢၵ်ႈမီး ၶမ်းၵေႃႈမီးလၢႆၵျၢပ်ႈ ၵႃးၵေႃႈမီးလၢႆလမ်း ယုၵ်ႉတိၼ်တမ်းၵႂႃႇတၢင်းလႂ် ပိူၼ်ႈၵေႃႈမဵတ်ႉတႃႇဢေးလူ ၵၢၼ်ငၢၼ်းၶဝ်ၵေႃႈလီၼႃႇ။ ပႂ်ႉထွမ်ႇၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ တေလႆႈၵုသူဝ်ႇၽွၼ်းလီၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵမ်းတေသပ်းလႅင်းၼႄပၼ်ၶႃႈ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသၢၼ်သူမ်ၸဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၵၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈတၢင်းၼေႃႈ။ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁဝ်းၶႃႈၵေႃႈ လွတ်ႈထမ်ႇမသၵ်ႉၵျႃႇ ႁေႃးထမ်ႇမသၵ်ႉၵျႃႇၸွမ်းၵၼ် တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေလူႇၵၢပ်ႈဢၢပ်ႈမွၵ်ႇမႆႉ ၽယွင်းတႅၼ်းလမ်းတဵၼ်း တေႃႇၽြႃးပဵၼ်ၸဝ်ႈႁဝ်းၶႃႈၵေႃႈဝႃႈလႆႈ ၵွပ်ႈပိူဝ်ႈဝႃႈပဵၼ်ၵႂၢမ်းႁေႃးထမ်ႇမသၵ်ႉၵျႃႇၸွမ်းၵၼ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ႁေႃးၸွမ်းၵၼ် ၵျၢၵ်ႈၸွမ်းၵၼ် သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249။ ၸင်ႇၼႆႁဝ်းႁႃး မီးမႃးပိူင်လၢႆး ၶိူင်ႈလူႇၵွင်တၢၼ်း ဢၢင်ႈဢၢၼ်းပီၼႆႉ ပုတ်ႉထၽလႃႉ ၽုင်ဢဢုသႂ် မႁႃႇတုင်ႇ ဢလုင်းၶိူင်ႈတူဝ်သႂ် တႃႇၼႁဝ်းႁႃး မီးမႃးလၢႆပိူင် တဵၼ်းမွၵ်ႇၼမ်ႉၾႆး ႁိူဝ်ႈဝႆႉလႅင်လိူင် ၸႂ်မႁႃႇတုင်ႇ ဢလုင်းၵူႈပိူင် မျၢတ်ႈၽလႃႉ ၽုင်ဢသႂ်သိူင်ႁိူင်း လႆႈလူႇလႆႈတၢၼ်း ၸိုၼ်ႈသၢၼ်ဢုသႂ် ဢၵျူဝ်းႁဝ်းၶႃႈ ဢမ်ႇဝႃႈတူဝ်ၽႂ် ၸဵဝ်းႁၼ်တြႃး ဝၼ်းမႃးၼမ်လၢႆ မီးဢၵျူဝ်း ၶိုၼ်ႈတူဝ်ၶမ်ႈဝၼ်းၼႆႉ ၵႃႈၸႂ်သိူဝ်းယၢဝ်း ၵူဝ်ၶၢဝ်းလီပဵၼ် ၼိပ်ႉပၢၼ်ႇႁူင်ႁၢင်ႈ လွတ်ႈၵၢင်ၶီႈၶဵၼ် ႁႂ်ႈလႆႈမိူဝ်းသဝ်း ပူၼ်ႉမဝ်လီယဵၼ် ၼိပ်ႉပႃႇၼ တုၵ်ႉၶ လွတ်ႈၽေးၶဵၼ်။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ ဢၼုမေႃးတၼႃႇ သႃႇထုၸွမ်းၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉလႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ပႃး ၽိတ်ႈမွၵ်ႇလၢတ်ႈပၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈပႃး ပီႈၼွင်ႉႁဝ်းၶႃႈ ပီႈၼွင်ႉမႄႈသၢႆတႃႈၶီႈလဵၵ်းဢေႃႈ။ ယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းဢွၼ်တၢင်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းဢွၵ်ႇဝႃႈ ၼိုင်ႈပီမီးၼိုင်ႈပွၵ်ႈၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းမႄႈသၢႆတႃႈၶီႈလဵၵ်း တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇ ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ လႄႇလႆႈပၢတ်ႇလႆႈပႃးၵၼ်ၵႂႃႇ ၽိတ်ႈပၢင်းပူႇၸေႃႇတီႈႁိူၼ်း မႄႈပႃႈဢူႇရႆး ပေႃႈလုင်းမူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ယူႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ။ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း တႃႇတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ပုၵ်ႉဢုၵ်ႉၸႃႇပိၵ်ႉၸေးၶႃႈ။ ၵူၼ်းဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ငိူင်ႉဝႄႈ သီလမ် သီၵမ်ထဝ်ႈ သီသွမ်ႇထဝ်ႈ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်ႇသွင်ႇၸႂ်ႉ သီသွမ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်ႇသွင်ႇၸႂ်ႉ သီလႅင် သီပိူင်မၢၵ်ႇၸွၵ်း သီၶမ်း ပေႃးႁႂ်ႈတင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈဢေႃႈ။ လႄႇၵၼ်သုင်ႇသွင်ႇၸႂ်ႉ သီၶၢဝ် သီၶဵဝ် သီမုၼ်ထဝ်ႈမုၼ်ၼုမ်ႇ ၵၢမ်ႇၸတႃႇၵျႃႇသပတေး လႄႈ တၼင်းၼူၺ်ႇပီၼႆႉ လီၼႃႇၶႃႈ ၼႂ်းပီၼၵႃးငူးယႂ်ႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼၼ်ႉ ၵူၼ်းၵျႃႇသပတေး ဝၼ်းၽတ်း လႄႇၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းလႃး ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႇလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉၼၼ်ႉၶႃႈ။ ပီႈၼွင်ႉဝဵင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ပူႇၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈၼႆႉ တေဢွၵ်ႇၵႃႉဢွၵ်ႇၶၢႆၼႆႉ တေဢွၵ်ႇႁိူၼ်းၵႂႃႇၵႃႉၶၢႆ ၵၢတ်ႇဝၢၼ်ႈၵၢတ်ႇဝူင်ႈ တေၵႂႃႇၶၢႆၶူဝ်းၵုၼ်ႇ တီႈၵၢတ်ႇတီႈၽုၺ်ႇသႅင်ႇၼႆႉ ၸႃႉၸိူဝ်းၼႆႉၶႃႈ။ ပေႃးပဵၼ်ဝၼ်းသွၵ်ႉၵျႃႇ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီမုၼ်ထဝ်ႈမုၼ်ၼုမ်ႇ လႄႈ သီၵမ်ႇထဝ်ႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ သီၶဵဝ် သီလိူင် သီၼမ်ႉသၢၼ် ၼမ်ႉသၵျႃး ၸႃႉၸိူဝ်းၼႆႉၶႃႈ။ ႁဝ်းၶႃႈၵေႃႈ ႁဵတ်းႁၢင်ႈႁဵတ်းၽၢင်သေလႄႈ ဝီၶူၼ်ႁူဝ်ယၵ်ႉတူၺ်းမၢၼ်ႇၸမ်ႈ ယဝ်ႉၵေႃႈ သႂ်ႇထူင်တိၼ်သွၵ်ႈတိၼ်ၶႅပ်းတိၼ်ၸႂ်ႉၶႃႈ ၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ယုမ်ႉယုမ်ႉယၢႆႉယၢႆႉ ပေႃးၺႃးဝၼ်းသွၵ်ႉၵျႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼင်ႇၼႆ။ တႃႇတေလႆႈသိုဝ်ႉၸူၵ်ႈသိုဝ်ႉလၢပ်ႈ မိူဝ်ႈၽုၵ်ႈၵေႃႈ ႁဵတ်းၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ မႃးတီႈသႅင်ႇၵႃႇၽီႇၸၢင်ႉထႆး ပူႇၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈႁိူၼ်းမႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ တီႈဝၢၼ်ႈႁူၺ်ႈၽႃၵေႃႈလႆႈ ပီႈၼွင်ႉႁဝ်းၶႃႈ မီးမၢႆၽူင်း တွႆႇသၢႆမၢႆၽူင်း ၶိုၼ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးယူႇၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇလႆႈတီႈၼၼ်ႈ။ ပေႃးၼႂ်းဝဵင်းၶုၼ်ယူမ်းၵေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 11 ဝၼ်းမိူဝ်ႈၽုၵ်ႈ ၶႅမ်ႉလီၼႃႇၶႃႈ။ ယဝ်ႉၵေႃႈ ၵျႃႇသပတေး ဝၼ်းၽတ်း တီႈ 17 လိူၼ် 11 မူၼ်းဢွၵ်ႇဝႃႇ သွၵ်ႉၵျႃႇ ဝၼ်းသုၵ်း တီႈ 18 ဝၼ်းၽြႃးလူင်မိူင်း ၸႃႉၸိူဝ်းၼႆႉ တႃႇတေလႆႈသိုဝ်ႉလူတ်ႉလႃးၵႃးၶီႇလႆႈ။ တႃႇတေလႆႈတေႃႉဢဝ်ၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈ 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ 12 ၼႃႇရီႇ လႆႈလီၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပူႇၸေႃႇၵူဝ်းၵွႆႇလႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်းတၢင်းၼႂ်း တီႈႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ တီႈပိူၼ်ႈမႃးၼင်ႈ တီႈၵဵတ်ႉၵႃး တႃႇတေလႆႈၶိုၼ်ႈလူတ်ႉၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈ ယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ ပီႈၼွင်ႉမိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ပူႇၸေႃႇၵူဝ်းၵႆႇလႆႈ တီႈၼူၼ်းထပူႇရီၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႈၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 11 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုင်ၺႃး ပဵၼ်လိူၼ် 11 မႂ်ႇ ၶိုၼ်ႈ 9 ၶမ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမူၼ်ႈ ဝၼ်းပျေႃႇ ဝၼ်းသိူဝ်း ဝၼ်းယုမ်ႉ ဝၼ်းၶူဝ်ၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းထုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈမႄႈပႃႈဝၼ်းၼႃး ၵဵဝ်ႇၸႃးတႃႇတီႈတေၵႂႃႇတီႈသုၼ်ၶေႃႈမုၼ်းဝဵင်းပုမ်ၵၢမ် ၵေႃႈပိုတ်ႇၽုၺ်ႇယဝ်ႉၶႃႈ။ သုၼ်ၶေႃႈမုၼ်းဝဵင်းပုမ်ၵၢမ် ၵႂႃႇပူႇၸေႃႇလႆႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႉႁဝ်း ဝဵင်းပုမ်ၵၢမ် လုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ၸိူဝ်းၸႃႉ ဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်ဢေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႈၽႂ်တၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸႄႈ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ ဢမ်ႇလီၸေႇၸႃႉတႅပ်းဢိတ်ႇၵိၼ် ၽုၵ်ႇသွမ်ႈၵူၺ်ႈလႄႈဢွႆႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေၸႃႉႁဵတ်းႁႅၵ်ႈလႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး ၶႅမ်ႉလီၼႃႇ ဝၼ်းမိူဝ်ႈၽုၵ်ႈ 9 ၶမ်ႈ တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇၵူဝ်းၵႆႇလႆႈ တီႈလၢင်းၶိူဝ်း တီႈသႅင်ၼၢင်းၼၢင်းလၢင်းၶိူဝ်း ယူႇဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ ပီႈၼွင်ႉတၢင်းမိူင်းတႆးပွတ်းႁွင်ႇ လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မႃးတီႈတၢင်းယၢၼ်းၶႃႈ တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ပီႈၼွင်ႉတၢင်းၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း မႃးတီႈသႅင်ၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ မႃးၼႂ်းဝဵင်းပုင်ႇပႃႇၶႅမ် တီႈႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ဢၼ်ၼႆႉတၢင်းမိူင်းတႆး ၽႆးၸပ်းတဵၼ်းတႆး သွၵ်ႉၵျႃႇတီႈ 11 ဢၢင်ႇၵႃႇတီႈ 15 ၵျႃႇသပတေး ဝၼ်းၽတ်းတီႈ 17 လိူၼ် 11 မူၼ်းပွႆးဢွၵ်ႇဝႃႇ ယဝ်ႉၵေႃႈ သွၵ်ႉၵျႃႇ ဝၼ်းသုၵ်းတီႈ 18 ဝၼ်းၽြႃးလူင်းမိူင်း ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ယဝ်ႉၵေႃႈ မိူဝ်ႈၽုၵ်ႈၼၼ်ႉ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၶႅမ်ႉလီၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး ဢဝ်လုၵ်ႈဢဝ်ႁူၺ်ႇ သမ်ႉၶႅၼ်းလီ။ ၼႂ်းဝၼ်းမိူဝ်ႈၽုၵ်ႈ ၵွပ်ႈပိူဝ်ႈတၢင်းႁိူဝ်ႈပိူင်းသႂ်ၽႃႉ တီႈသႅင်ၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ပဵၼ်ပုၼ်ႈၽွၼ်းလီ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႉ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၼၼ်ႉၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 21 ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ယုၵ်ႉ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶူဝ်းၵုၼ်ႇဢၼ်လႂ် ဢမ်ႇလႆႈၶၢႆသေပွၵ်ႈ ဢဝ်တူင်ႉဢဝ်ၼိုင် မိူဝ်ႈၽုၵ်ႈၶႅမ်ႉလီၼႃႇ။ တႃႇဝုၼ်ႇပုၼ်ႈၽွၼ်း ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသရေႃးၵ ၶဝ်လူၼ်ႉႁိုဝ် ၶဝ်လူၼ်ႉၶိုဝ်ႈတူင်ႇယၢၼ် လႆႈလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢလူဝ်းလူဝ်းလူဝ်း ၶႅမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ ၸိူဝ်းၸႃႉတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၶႅၼ်းတေႃႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ။ ၶေႃယွၼ်းသူးတွင်း ထိုင်မိူဝ်ႈလႆႈၽိတ်ႈပၢင်း ပူႇၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ လႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶၢမ်ႇယဝ်ႉၼႆၵေႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း လီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သဗ္ဗဗုဒ္ဓါနုဘာဝေန သဒႃ သုခီ ဘဝန္တု တေ။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သဗ္ဗဓမ္မာနုဘာဝေန သဒႃ သုခီ ဘဝန္တု တေ။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သဗ္ဗသံဃာနုဘာဝေန သဒႃ သုခီ ဘဝန္တု တေ။